မႂ်ႇသုင်တႃႇသေႇၶႃႈ လုၵ်ႉတီႈၶွင်ႇၼၢင်းၼႆႉၵေႃႈ ယိၼ်းၸူမ်းႁပ်ႉတွၼ်ႈၵူႈၵေႃႉၶႃႈ။ ဝၼ်းမိူဝ်ႈၼႆႉ ၶႃႈတေမႃးသိုပ်ႇၶႆႈၼႄလွင်ႈၶူင်းၵၢၼ်လူင် BRI ဢၼ်ၶႄႇယိူင်းဢၢၼ်း ၵေႃႇသၢင်ႈဝႆႉၼၼ်ႉ ႁဝ်းၵေႃႈလႆႈၶႆႈၵႂႃႇသွင်တွၼ်ႈ မိူဝ်ႈၼႆႉဝႆႉဝႃႈပဵၼ်တွၼ်ႈသၢမ်ၼႆၶႃႈ။ တွၼ်ႈသၢမ်ၼႆႉ မၼ်းတေၵပ်းၵၢႆႇမိူင်းႁူမ်ႈတုမ်မျၢၼ်ႇမႃႇလႄႈမိူင်းတႆးႁဝ်းၶႃႈ ၸိူင်ႉႁိုဝ်ၼႆ မႃးထွမ်ႇတူၺ်းၶႃႈၼေႃႈ။ ဢၼ်လႆႈလူင်းလၢႆးမိုဝ်းႁူမ်ႈၵၼ်ဝႆႉတႄႉၵေႃႈ ၶူင်းၵၢၼ်တေႁူမ်ႈၸွမ်း BRI ၼႂ်းမိူင်းႁူမ်ႈတုမ်မျၢၼ်ႇမႃႇၼႆႉ မီးၸိုဝ်ႈဝႃႈ CMEC ၼႆၶႃႈ။ တူဝ်ပွတ်းမၼ်း ဢၼ်ယၢဝ်းမၼ်းၵေႃႈ တေပဵၼ် China Myanmar Economic Corridor ၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ ၼႂ်းၵၢၼ် ၼႂ်းမိူင်းတႆးလူင်ႁဝ်းၶႃႈၼႆႉ ၶဝ်တေတႄႇ ၶဝ်ႈမႃးယဝ်ႉ ၼႂ်းလိူၼ်မေႇ ပီ 2026 ၼႆႉၼႆၶႃႈ။ ၼႂ်းၼၼ်ႉၵေႃႈ တေပဵၼ်သဵၼ်ႈတၢင်းလူတ်ႉၾႆးၼႆၶႃႈၼႃႇ။ လိူဝ်ၼၼ်ႉၵေႃႈ သဵၼ်ႈတၢင်းလူတ်ႉၵႃး ဢၼ်ၵႂၢင်ႈၶဝ်ႈဢၢင်ႈယႂ်ႇလူင် ၸိူဝ်းၼႆႉၵေႃႈ တေပႃးမႃးၼႆၶႃႈၼေႃႈ။ တေတႄႇဢဝ်တီႈဝဵင်းၶုၼ်မိၼ်း ဢွၵ်ႇမႃးမူႇၸေႊ သိုပ်ႇမႃးတၢင်းသႅၼ်ဝီ လႃႈသဵဝ်ႈ သီႇပေႃႉ ၵျွၵ်ႉမႄး လူင်းၵႂႃႇၼွင်ၶဵဝ် လုင်းၼွင်ၶဵဝ် ဝဵင်း ၵႂႃႇဝဵင်းလိူဝ်ႇၼႆၶႃႈၼႃႇ တေႃႇပေႃးထိုင်ဝဵင်းၸဝ်ႈၽျူႇ မိူင်းရၶႅင်ႇ တေႃႇထိုင်ဢွၵ်ႇတီႈၼမ်ႉပၢင်ႇလၢႆႇ ႁႂ်ႈမၼ်းပေႃးသၢင်ႈလႆႈ တႃႈႁိူဝ်းၼမ်ႉလိုၵ်ႉ တီႈဝဵင်းၸဝ်ႈၽျူႇၼႆၶႃႈၼေႃႈ။ ပေႃးတေမႃးတူၺ်းတႄႉၵေႃႈ တႃႈလူတ်ႉၾႆး ဢၼ်တေမီးတၢင်းယၢဝ်း လုၵ်ႉမူႇၸေႊ တေႃႇထိုင်ဝဵင်းလိူဝ်ႇၼႆႉ တၢင်းယၢဝ်းတေမီးယူႇမွၵ်ႈ 431 ၵီႇလူဝ်ႇမီႇတႃႇၼႆၶႃႈ။ တၢင်းဝႆးလူတ်ႉၾႆး ဢၼ်ၶဝ်တေဢဵၼ်းပွႆႇလႅၼ်ႈ သင်ၸိူဝ်ႉဝႃႈ သၢင်ႈယဝ်ႉတူဝ်ႈၵႂႃႇၼႆၸိုင် တၢင်းဝႆးလူတ်ႉၾႆး ႁၢႆႉသပိတ်ႉၼႆၶႃႈၼႃႇ တေလႅၼ်ႈလႆႈ 1 ၸူဝ်ႈမူင်း မွၵ်ႈ 160 ၵီႇလူဝ်ႇမီႇတႃႇၼႆၶႃႈ။ ပွင်ႇဝႃႈ ဝႆးတႄႉဝႆးဝႃႈၼၼ်ႉၶႃႈၼႃႇ။ ဢၼ်ဢုင်ႉၺႃႉ ဢုင်ႉၺႃႉ ၸိူင်ႉၼင်ႇႁဝ်းၶႃႈလႆႈႁူပ်ႉယူႇယၢမ်းတေႃႈလဵဝ်ၼႆႉတႄႉ ၸိူဝ်းၼႆႉတႄႉ ဢမ်ႇမီးယဝ်ႉၶႃႈ။ မၼ်းတေၶိုတ်းဝႆးတၼ်းၸႂ်ၵူႈဢၼ်ၵူႈမဵဝ်းၼႆၶႃႈၼႃႇ။ ၼႂ်းၵၢၼ်ၵေႃႇသၢင်ႈၸိူဝ်းၼၼ်ႉၵေႃႈ တေပႃးၶူဝ် လႄႈပႃး လွင်ႈဢၼ်လႆႈပူင်ၽူးလိၼ်ၶႃႈၼေႃႈ ဢၼ်ႁွင်ႉဝႃႈ တေလႆႈဝႃႈ ၽူးလိၼ်ၼၼ်ႉၶႃႈၼႃႇ ၵူၺ်းပွင်ႇ ႁႂ်ႈပွင်ႇတၢင်းသိုဝ်ႈမၼ်းၵေႃႈ တေပႃးၸိူဝ်းၼၼ်ႉၼႆၶႃႈ။ ယိူင်းဢၢၼ်းတႃႇတေတေႃႉသူင်ႇၵုၼ်ႇသိၼ် လႄႈၵူၼ်းၵႂႃႇမႃး ၼႂ်းၵႄႈမိူင်းၶႄႇတင်း ပၢင်ႇလၢႆႇ ဢိၼ်းတီးယႃး တီႈၸွၵ်ႉၽျူႇ မိူင်းရၶႅင်ႇၼၼ်ႉၶႃႈ။ ဢမ်ႇၸႂ်ႈဝႃႈ တႃႇမိူင်းတႆးႁဝ်းၶႃႈၵူၺ်းၼႆၶႃႈၼႃႇ ၵူၼ်းဢၼ်ၵႃႉၶၢႆ လွပ်ႈတူဝ်ႈလူၵ်ႈၵမ်ႇၽႃႇၼႆႉ ဢဝ်ၶႂ်ႈၵႂႃႇ လုၵ်ႉတီႈဢၢဝ်ႇပၢင်ႇလၢႆႇၼႆႉသေ ၶႂ်ႈၵႂႃႇမိူင်းၶႄႇ ဢမ်ႇၼၼ်ၵေႃႈ လုၵ်ႉမိူင်းၶႄႇ ၶႂ်ႈဢွၵ်ႇမႃးတီႈဢၢဝ်ႇပၢင်ႇလၢႆႇၼႆႉၼႆၵေႃႈ ၵူၼ်းၵူႈမိူင်းမိူင်းၶဝ် တေၸႂ်ႉတိုဝ်းသဵၼ်ႈတၢင်းၼႆႉၼႆၶႃႈၼေႃႈ။ သၢႆငၢႆမၼ်းမိူဝ်ႈလဵဝ် ငဝ်းလၢႆးမၼ်းမိူဝ်ႈလဵဝ်တႄႉၵေႃႈ မီးဝႆႉဝႃႈ ၶူင်းၵၢၼ်ၼႆႉ လႆႈလဵပ်ႈႁဵၼ်းမႃး ယဝ်ႉတူဝ်ႈလီငၢမ်းယဝ်ႉ ၵူၺ်းလူဝ်ႇ တၢင်းလွင်ႈႁဵတ်းသၢင်ႈ တေတႄႇၽေႃႇၼမ်ႉၽေႃႇတူဝ်ၵႂႃႇၵူၺ်းၼႆၶႃႈၼႃႇ။ ယွၼ်ႉပိူဝ်ႈသၢႆငၢႆၵၢၼ်မိူင်းလႄႈ ငဝ်းလၢႆးၼႂ်းမိူင်းတႆးပွတ်းႁွင်ႇႁဝ်းၶႃႈၼႆႉ မၼ်းသုၵ်ႉသၵ်ႉဝႆႉပႆႇၼိမ်တဵင်ႈၼႆၶႃႈ ၸင်ႇၵွႆႈလႆႈၵိုတ်းဝႆႉၼႆၶႃႈၼႃႇ။ ၼၼ်ႉပိူဝ်ႈၼၼ် တေတႄႇၵႂႃႇၼႂ်းလိူၼ်မေႇ ပီ 2026 ၼႆႉ ဝႃႈၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ၶူင်းၵၢၼ် CMEC ၼႆႉ မၼ်းဢမ်ႇၸႂ်ႈဝႃႈ မီးဝႆႉသဵၼ်ႈတၢင်းလူတ်ႉၾႆး သဵၼ်ႈတၢင်းလူတ်ႉၵႃး ဢၼ်လဵဝ်ၵူၺ်းၼႆၶႃႈ။ မၼ်းတေပဵၼ်သဵၼ်ႈတၢင်းလူင် တႃႇသၢင်ႈပၢႆးမၢၵ်ႈမီး ဢၼ်ၵွင်ႉသၢၼ်ၵၼ်ဝႆႉတင်းၼမ်။ ပိူင်လူင်မၼ်းၵေႃႈ တေမီးသၢမ်ပိူင် ဢၼ်ႁွင်ႉဝႃႈ three pillars ၼႆၶႃႈၼေႃႈ။ သင်တေပိၼ်ႇၶေႃႈၵႂၢမ်းတႆးႁဝ်းၵေႃႈ ပွင်ႇဝႃႈ သဝ်ၵမ်ႉလူင် သၢမ်လွၼ်ႉ သၢမ်လုၼ်ႈၼႆၶႃႈၼႃႇ။ မၼ်းတေမီးၵိင်ႇၽႄၸိူင်ႉၼၼ်ၼႆၶႃႈၼေႃႈ။ ၼိုင်ႈၶႃႈ ယိူင်းဢၢၼ်းတႃႇတေၵႂႃႇၸူးလႆႈ တႃႈႁိူဝ်းၼမ်ႉလိုၵ်ႉ တီႈဝဵင်းၵျွၵ်ႉၶျူဝ်ႇ မိူင်းရၶႄႇ ပဵၼ်ဢွင်ႈတီႈတေႃႉသူင်ႇၵုၼ်ႇသိၼ်လႄႈ ၼမ်ႉမၼ်းၶိူင်ႈၸၢၵ်ႈၶႃႈၼႃႇ ၵႅတ်ႉသ် ၵႂႃႇၸူးမိူင်းၶႄႇၼႆၶႃႈ။ ဢၼ်တေလုၵ်ႉၵျွၵ်ႉၶျူဝ်ႇ မႃးၶိုၼ်းမိူင်းၶႄႇၼႆႉ သမ်ႉတေပဵၼ်ၵႅတ်ႉသ်ၶႃႈၼႃႇ။ ၼမ်ႉမၼ်းမဵၼ် ၵႅတ်ႉသ် ၸိူဝ်းၼႆႉၼႆၶႃႈၼေႃႈ။ ဢၼ်လုၵ်ႉမိူင်းၶႄႇဢွၵ်ႇၵႂႃႇၵေႃႈ တေပဵၼ်ၵုၼ်ႇသိၼ်ဢၼ်သူင်ႇဢွၵ်ႇၵႂႃႇၼႆၶႃႈ။ ယဝ်ႉၵေႃႈ တေမီးထႅင်ႈ ၶူင်းၵၢၼ်ဝဵင်းမႂ်ႇတႃႈၵုင်ႈၼႆၶႃႈၼႃႇ New Yangon City ၼႆၶႃႈ။ ပွင်ႇဝႃႈၼႆ ၶဝ်တေသၢင်ႈဝဵင်းမႂ်ႇတီႈဝဵင်းတႃႈၵုင်ႈထႅင်ႈ ဢၼ်မီးၽၢႆႇတူၵ်းဝဵင်းတႃႈၵုင်ႈ ယၢမ်းတေႃႈလဵဝ်ၼႆႉၼႆၶႃႈ။ ဢၼ်ၼၼ်ႉၵေႃႈ ပႃးထႅင်ႈၶူင်းၵၢၼ်ဢၼ်ၼိုင်ႈ ဢၼ်ၶဝ်ႈပႃးဝႆႉၼႂ်း CMEC ၼႆၶႃႈ။ ယဝ်ႉၵေႃႈ တေမီးထႅင်ႈ ၶူင်းၵၢၼ်လွင်ႈႁူမ်ႈမိုဝ်းပၢႆးမၢၵ်ႈမီးလႅၼ်လိၼ်ၼႆၶႃႈၼႃႇ။ ဢၼ်ႁွင်ႉဝႃႈ Border Economic Cooperation Zones ပိူင်လူင်မၼ်းတႄႉၵေႃႈ တေမီးဝႆႉတီႈမူႇၸေႊၼႆၶႃႈၼေႃႈ။ တေဢဝ် တေလုၵ်ႉတီႈမူႇၸေႊၼႆႉသေ လႅၵ်ႈလၢႆႈၵႃႉၶၢႆတေႃႉသူင်ႇၵုၼ်ႇသိၼ် လုၵ်ႉမိူင်းၶႄႇလႄႈသင် လုၵ်ႉတၢင်ႇမိူင်းမႃးလႄႈသင် တေၵႃႉၶၢႆႁႂ်ႈမၼ်းပေႃးပဵၼ် ဢၼ်ယႂ်ႇဢၼ်လူင် ပဵၼ်လွၵ်းၵၢတ်ႇလူင်ထႅင်ႈဢၼ်ၼိုင်ႈၼႆၶႃႈ။ ယဝ်ႉၵေႃႈ တေပႃးတင်းႁူင်းၸၢၵ်ႈၵေႃႇသၢင်ႈ ၵူႈမဵဝ်းမဵဝ်း ဢၼ်ႁဵတ်းဢွၵ်ႇလႆႈၵုၼ်ႇသိၼ် တင်းၼမ်တင်းလၢႆၼႆၶႃႈ။ ၼႆႉၵေႃႈ ပီႈၼွင်ႉဝဵင်းမူႇၸေႊႁဝ်းၶဝ် ထႅင်ႈဢိတ်းၼိုင်ႈတႄႉၵေႃႈ ၵႃႈၶၼ်တီႈလိၼ်လႂ် ၸိူဝ်းၼႆႉၵေႃႈ တေၵႃႈႁႅင်းၼႆၶႃႈၼႃႇ။ ၸိူဝ်းၼႆႉၵေႃႈ ဝၢၼ်ႈမိူင်းမိူင်းၼိုင်ႈလႄႈ ၸႄႈဝဵင်း ၸိူဝ်းၼႆႉ သင်ၸိူဝ်ႉဝႃႈ မၼ်းၶိုၼ်ႈယႂ်ႇမႃးၼႆၵေႃႈ ၵူႈလွင်ႈလွင်ႈၵေႃႈ တေၶိုၼ်ႈမႃးၸွမ်းၼႆၶႃႈၼႃႇ။ ပၢႆးမၢၵ်ႈမီးလႂ် လွင်ႈယူႇသၢင်ႈၵိၼ်သဝ်း ၸၼ်ႉထၢၼ်ႈၵူၼ်းႁဝ်းလႂ် ၸိူဝ်းၼႆႉၵေႃႈ တေၸၢင်ႈလႅၵ်ႈလၢႆႈမႃးၼႆၵေႃႈ ပေႃးဝႃႈမေႃၸႂ်ႉတိုဝ်းၶေႃႈမုၼ်းၼႆၵေႃႈ တေပဵၼ်လွင်ႈလီတွၼ်ႈတႃႇပီႈၼွင်ႉႁဝ်းၶဝ်ၼႆၶႃႈၼႃႇ။ ၵမ်းၼႆႉမႃးထႅင်ႈသဵၼ်ႈတၢင်းလူင်ၵွင်ႉသၼ် ဢၼ်ပဵၼ်သဵၼ်ႈတၢင်းလူတ်ႉၾႆးၼႆၶႃႈၼေႃႈ။ သဵၼ်ႈတၢင်းလူတ်ႉၵႃးလူင်ၶႃႈ ဢႅၵ်ႉသ်ပရႅတ်ႉသ်ဝေးၼႆၶႃႈၼႃႇ။ ဢၼ်ၼႆႉၵေႃႈ တေၶိုၼ်းမႄးသဵၼ်ႈတၢင်းဢၼ်မီးယူႇတေႃႈလဵဝ်ၼႆႉသေ ၶိုၼ်းမႄးၶႂၢၵ်ႈႁႂ်ႈမၼ်းပေႃးပဵၼ်သဵၼ်ႈတၢင်းလူင်ၵွင်ႉလႆႈ တႄႇဢဝ်မိူင်းၶႄႇ တေႃႇပေႃးထိုင်ၾင်ႇပၢင်ႇလၢႆႇ ဝဵင်းၵျွၵ်ႉၽျူႇ ပၢင်ႇလၢႆႇ ဢိၼ်းတီးယႃးၼႆၶႃႈၼေႃႈ။ ၼႆႉၵေႃႈငၢႆႈငၢႆႈၶႃႈၼႃႇ။ မၼ်းတေၸႂ်ႉတီႈလိၼ် လွင်ႈတီႈလိၼ်ၼႆႉၵေႃႈ ၶႃႈလႆႈၶႆႈၵႂႃႇမိူဝ်ႈဝႃးၶႃႈၼႃႇ။ တီႈလိၼ်ဢၼ်တေၸႂ်ႉတိုဝ်းၵေႃႈ ငၢႆႈငၢႆႈၶႃႈၼႃႇ။ လူတ်ႉၾႆးၵေႃႈဢၼ်ၼိုင်ႈ သဵၼ်ႈတၢင်းလူတ်ႉၵႃးဢၼ်ယႂ်ႇလူင်ဢၼ်ၼႆႉၵေႃႈ ထႅင်ႈဢၼ်ၼိုင်ႈၼႆၶႃႈ။ ယဝ်ႉၵေႃႈ ၼႂ်းၼႆႉပႃးမႃးထႅင်ႈ သဵၼ်ႈၵႃႈသၢႆတၢင်း လႄႈ တေႃႇလွတ်ႇ ၵႅတ်ႉသ်ၶႃႈၼႃႇ။ လႄႈ ယဝ်ႉၵေႃႈ တေပႃးထႅင်ႈၼမ်ႉမၼ်းၶိူင်ႈၸၢၵ်ႈၶႃႈ။ ၸွမ်းတၢင်းၸိူဝ်းၼႆႉၵေႃႈ တေမီးထႅင်ႈလွင်ႈတေႃႉသူင်ႇလွင်ႈၸိူဝ်းၼႆႉၼႆၶႃႈၼႃႇ။ တေဢဝ်လုၵ်ႉဝဵင်းၵျွၵ်ႉၽျူႇ တေႃႇပေႃးထိုင်မိူင်းၶႄႇၼႆၶႃႈ။ ၼႆႉၵေႃႈပႃးဝႆႉတွၼ်ႈၼိုင်ႈၼႆၶႃႈ။ ပေႃးတေမႃးတူၺ်းထႅင်ႈၵေႃႈ မီးထႅင်ႈၵၢၼ်ၾႆးၾႃႉၼႆၶႃႈၼႃႇ လႄႈ တၢင်ႇလွင်ႈတၢင်ႇဢၼ်ၼႆၶႃႈၼေႃႈ။ ပေႃးဝႃႈၶူင်းၵၢၼ် CMEC ၼႆႉ ၶဝ်ႈမႃးၼႆၸိုင် မိူင်းတႆးဢမ်ႇဝႃႈ မိူင်းမၢၼ်ႈဢမ်ႇဝႃႈ မိူင်းရၶႅင်ႇဢမ်ႇဝႃႈၶႃႈ လူင်ပွင်ၸိုင်ႈၶႄႇၶဝ်ၼႆႉ ၶဝ်မီးပႃးၼႂ်းၶူင်းၵၢၼ်ၼႆႉဝႃႈ ၼမ်ႉလိၼ်ႁိၼ်ၽႃ ဢၼ်လုၵ်ႉတီႈၼမ်ႉပိၼ်ႇပဵၼ် လႅၵ်ႈလၢႆႈပဵၼ်ႁႅင်းၾႆးၾႃႉလႆႈလႄႈ လႅင်ႈလူမ်းလႄႈ ၸိူဝ်းၼႆႉ ၶဝ်တေတူၺ်းသဵင်ႈသဵင်ႈၶႃႈ။ တေႁဵတ်းဢွၵ်ႇပႃးပၼ် ၾႆးၾႃႉၼၼ်ႉၶႃႈၼႃႇ။ ၼင်ႇႁိုဝ်ၶဝ်တေဢဝ်မႃးၸႂ်ႉတိုဝ်းလႆႈ ၼႂ်းၵၢၼ်ၵေႃႇသၢင်ႈၶဝ်လႄႈ ၼႂ်းၵၢၼ်ယုင်ႈၵၢၼ်လူင်ဢၼ်ယိုင်ႈယႂ်ႇၶဝ်ၸိူဝ်းၼႆႉၼႆၶႃႈ။ တေမႃးတူၺ်း ႁႂ်ႈပေႃးၸၢင်ႈႁဵတ်းဢွၵ်ႇလႆႈၾႆးၾႃႉ။ မိူၼ်ၸိူင်ႉၼင်ႇ မိူင်းတႆးပွတ်းႁွင်ႇႁဝ်းၶႃႈၵေႃႈ ဢွၵ်ႇထၢၼ်ႇႁိၼ်ၼႆၶႃႈ။ တေဢဝ်ထၢၼ်ႇႁိၼ်ၶုတ်းၸိူဝ်းၼႆႉ မႃးၸႂ်ႉတိုဝ်းၵႂႃႇ ၸိူဝ်းၼႆႉၵေႃႈပဵၼ်လႆႈၼႆၶႃႈၼႃႇ။ ထႅင်ႈလွင်ႈၼိုင်ႈၵေႃႈ ပဵၼ်ထႅင်ႈၽၢႆႇၵပ်းသိုပ်ႇၼႆၶႃႈၼေႃႈ။ telecommunication ၼႆၶႃႈ ၵေႃႇသၢင်ႈသၢႆၾႆး ၾၢႆႇပႃႇဢွပ်ႉတိၵ်ႉ လႄႈ ပိူင်ၵပ်းသိုပ်ႇ တႃႇၵမ်ႉၸွႆႈၵၢၼ်ၵႃႉၶၢႆၼႆၶႃႈ။ ၼႆႉတႄႉၵေႃႈ ပဵၼ်လွင်ႈလီဢၼ်ၼိုင်ႈၼႆၶႃႈၼႃႇ။ ပေႃးၶဝ်မႃးသၢင်ႈလႆႈသၢႆၾၢႆႇပႃႇၼႆၵေႃႈ သၢႆၾႆး ၾႆးၾႃႉ တေၸႂ်ႉလႆႈတဵမ်ထူၼ်ႈတဵမ်ထီႈ ၵူႈၶၢဝ်းယၢမ်း ယဝ်ႉတေမီးထႅင်ႈ ဢိၼ်ႇထိူဝ်ႇၼႅတ်ႉ တဵမ်ထိုင်ထိုင်ငိူင်ႉငိူင်ႉ ၶမ်ၵိုတ်းၶမ်ၵတ်း မိူၼ်မိူဝ်ႈလဵဝ်ၼႆႉၼႆၶႃႈၼႃႇ။ ၼႆႉၵေႃႈ လွင်ႈလီမၼ်းဢၼ်ၼိုင်ႈၼႆၶႃႈ။ ၵမ်းၼႆႉ ဢၼ်ၶဝ်တေသၢင်ႈထႅင်ႈလွင်ႈၼိုင်ႈၵေႃႈ ပႃးမႃးထႅင်ႈၵၢၼ်ၽုၵ်ႇသွမ်ႈၼႆၶႃႈၼေႃႈ။ မီးပႃးၶူင်းၵၢၼ်ၵမ်ႉထႅမ်ၼႃႈၵၢၼ်ၽုၵ်ႇသွမ်ႈ တွၼ်ႈတႃႇသူင်ႇဢွၵ်ႇၵႂႃႇၸူးမိူင်းၶႄႇၼႆၶႃႈ။ မိူင်းၶႄႇၼႆႉ ၸွမ်းၼင်ႇႁဝ်းၶႃႈလႆႈႁူႉ ၶဝ်ၵေႃႈငၢႆႈငၢႆႈၶႃႈၼႃႇ။ ပေႃးၶဝ်လႆႈႁဵတ်းသင်မႃးၵေႃႈ မိူၼ်ၸိူင်ႉၼင်ႇ ယၢမ်းတေႃႈလဵဝ် ဢမ်ႇဝႃႈ ၽၵ်းမီႇႁူဝ်ၽိူၵ်ႇ ႁူဝ်လႅင် ဢႃႇလူး သင်သေ ႁဝ်းၶႃႈလႆႈသိုဝ်ႉဢဝ်ၶိုၼ်းတီႈမိူင်းၶႄႇ တင်းၼမ်တင်းလၢႆၼႆၶႃႈၼေႃႈ။ ၵူၺ်းၵႃႈ ဝၢႆးၼႆႉမႃး သင်ၸိူဝ်ႉၶူင်းၵၢၼ်ဢၼ်ၼႆႉ ၶဝ်ႈမႃးယဝ်ႉၵေႃႈ ၶဝ်မႃးသၢင်ႈလႆႈ ယိပ်းၵမ်လႆႈ ၼႃႈလိၼ်လႄႈ ၼႃႈတီႈ ဢပ်ႉတဵတ်ႉ ႁႂ်ႈမၼ်းပေႃးၶိုတ်းၸၼ်ႉၼႆၸိုင် ၼႂ်းမိူင်းတႆးႁဝ်းၶႃႈၼႆႉၵေႃႈ ၸၢင်ႈပဵၼ်လႆႈ ဝဵင်းလႄႈမိူင်း ဢၼ်ႁဵတ်းဢွၵ်ႇလႆႈၵၢၼ်ၽုၵ်ႇသွမ်ႈ ယႂ်ႇယႂ်ႇလူင်လူင်သေ ၶိုၼ်းသူင်ႇဢွၵ်ႇၸူးလႆႈ မိူင်းၶႄႇၼႆၶႃႈ။ ၸိူဝ်းၼႆႉၵေႃႈပဵၼ် ၶူင်းၵၢၼ် CMEC ဢၼ်လႆႈလူင်းလၢႆးမိုဝ်းတင်းလူင်ပွင်ၸိုင်ႈ မိူင်းႁူမ်ႈတုမ်မျၢၼ်ႇမႃႇဝႆႉၼႆၶႃႈ။ ၼႂ်းၼၼ်ႉၵေႃႈ ၶဝ်ႈပႃးဝႆႉ မိူင်းတႆးႁဝ်းၶႃႈ ပဵၼ်ပိူင်လူင် ယွၼ်ႉၼၼ်လႄႈ ပၢႆးမၢၵ်ႈမီး လွင်ႈၶိုၼ်ႈယႂ်ႇ လွင်ႈသင်သင် ဢမ်ႇဝႃႈ လွင်ႈႁၢႆးၸႃႉ ၽွၼ်းလီမၼ်း ၵူႈဢၼ်ၵူႈမဵဝ်း တေၶဝ်ႈပႃးမႃးၸွမ်းၵၼ် ၵေႃႈလႆႈမႃးလူဢၢၼ်ႇပၼ်ပီႈၼွင်ႉၶဝ် ႁႂ်ႈမေႃလိူၵ်ႈဢဝ်ၽွၼ်းလီမၼ်း ႁႂ်ႈမေႃၸႂ်ႉတိုဝ်းၵႂႃႇလႆႈ ႁႂ်ႈတူဝ်ၵဝ်ႇမီးၽွၼ်းလီယွၼ်ႉမၼ်း ၸိူဝ်းၼၼ်ႉၼႆသေ လႆႈမႃးလူပၼ်ၶႆႈၼႄပီႈၼွင်ႉၶဝ်ၵႂႃႇၶႃႈ။ ၵမ်ႇၽႃႇလူင်တႄႉၵေႃႈ မၼ်းပဵၼ်ၼင်ႇၼႆမႃးယဝ်ႉ မၼ်းလႅၵ်ႈလၢႆႈမႃးယဝ်ႉၶႃႈၼႃႇ။ ႁဝ်းၶႃႈၵူၺ်းလူဝ်ႇမေႃၸွမ်း တေလႆႈဝႃႈ မေႃလႅၵ်ႈလၢႆႈတူဝ်ႁဝ်း ႁႂ်ႈပေႃးမေႃယူႇၸွမ်းပိူင်ပဵၼ် ယဝ်ႉၵေႃႈ မေႃႁႃႁၼ် တိုဝ်ႉတၢင်းလီလႄႈ ဢဝ်မႃးၸႂ်ႉတိုဝ်းတႃႇတူဝ်ၸဝ်ႈၵဝ်ႇလႄႈ ပုၼ်ႈပၢင်ႈၸိူဝ်ႉၶိူဝ်းႁဝ်း ႁႂ်ႈပေႃးမီးၽွၼ်းလီၵႂႃႇမိူဝ်းၼႃႈ ၸိူဝ်းၼၼ်ႉၼႆၼႃႇ။ ယွၼ်ႉပိူဝ်ႈၼၼ်လႄႈ CMEC ၼႆႉ မၼ်းတေႁဵတ်းႁႂ်ႈမိူင်းတႆးႁဝ်းပဵၼ်တႃႈၵိဝ်ႇလူင် ဢၼ်ပဵၼ် တီႈလႅၼ်ႈလူတ်ႉၾႆး ၵႂႃႇၸူးတၢင်းလုမ်ႈၾႃႉၼႆၼေႃႈ။ တေမီးထႅင်ႈလူတ်ႉၵႃး ဢၼ်ၵႂႃႇလႆႈထိုင် ၵူႈတီႈၵူႈတၢင်း ၼႂ်းၵမ်ႇၽႃႇၼႆၶႃႈၼႃႇ။ တေမီးထႅင်ႈတေႃႇလွတ်ႇၵႅတ်ႉသ် သၢႆၼမ်ႉမၼ်းၸၢၵ်ႈ ၸိူဝ်းၼႆႉၼႆၶႃႈၼေႃႈ။ တေလတ်းၽၢၼ်ႇမိူင်းတႆးႁဝ်းၶႃႈ။ ယဝ်ႉၵေႃႈ တေမီးယုင်ႈၵၢၼ်ပၢႆးမၢၵ်ႈမီး ဢၼ်တေယႂ်ႇတႄႉယႂ်ႇဝႃႈလႄႈ ႁူင်းၸၢၵ်ႈတင်းၼမ်တင်းလၢႆ ဢၼ်ႁဝ်းၶႃႈဢမ်ႇဝူၼ်ႉထိုင်လႆႈၸိူဝ်းၼၼ်ႉ မၼ်းတေမီးမႃးယဝ်ႉၼႆၶႃႈၼႃႇ။ ၼႆႉၵေႃႈ တေပဵၼ်ၾၢင်ႁၢင်ႈဢၼ်ၼိုင်ႈၼႆၶႃႈၼႃႇ ဢၼ်ႁဝ်းၶႃႈဢမ်ႇတွၼ်ႉယၢမ်ႈႁၼ် ဢမ်ႇတွၼ်ႉမုင်ႈမွင်းမႃးၸိူဝ်းၼၼ်ႉ ႁဝ်းၶႃႈတေတႄႇလႆႈႁၼ်ၵႂႃႇယဝ်ႉၼႆၶႃႈၼေႃႈ။ ၶူင်းၵၢၼ် BRI ၼႆႉတႄႉၵေႃႈ တေဢၢၼ်းယဝ်ႉတူဝ်ႈၼႂ်းပီ 2049 ၼႆၶႃႈ။ ဢၼ်ၼႆႉၵႄႈၼႆႉ တႄႇဢဝ်လိူၼ်ၼႃႈၼႆႉ တေလႆႈႁၼ်ၵႂႃႇယဝ်ႉၼႆၶႃႈၼႃႇ။ ဢၼ်ၼႆႉၵေႃႈ ၶႃႈတေယွၼ်းၶွတ်ႇယွတ်ႈ တေၵေႃႈ ယွၼ်းလိုဝ်းဝႆႉတီႈၼႆႈၶႃႈၼႃႈ။ ၶူင်းၵၢၼ် BRI မိူင်းၶႄႇၶႃႈ မီးၽွၼ်းယွၼ်ႈတေႃႇမိူင်းတႆးႁဝ်း ၸိူင်ႉၼင်ႇၼႆၶႃႈ။ မႂ်ႇသုင်လႄႈ ယိၼ်းလီယိၼ်းၸူမ်းၵူႈၵေႃႉၶႃႈ။